တေၶတ်းၸႂ်ႁဵတ်းသင် ၶတ်းၸႂ်ၵႂႃႇၵေႃႈ လႆႈတၢင်းႁိူဝ်ႉၸႂ်လၢႆလၢႆၵူၺ်း။ ၵူႈဝၼ်းၼႆႉ ႁဝ်းၵေႃႈမီးတၢင်းသိူဝ်းၸႂ်ပဵင်းပေႃးယူႇယဝ်ႉ။ ၶတ်းၸႂ်ၵႂႃႇ မၢၵ်ႈမီးၵႂႃႇ ၵမ်းလိုၼ်းမႃး ႁဝ်းတၢႆၵႂႃႇၵေႃႈ ဢမ်ႇလႆႈသင်ၵႂႃႇၸွမ်း တေၶတ်းၸႂ်ႁဵတ်းသင်။ ၵူႈၵေႃႉၵေႃႈ တေၵႆႉလႆႈယိၼ်းၶေႃႈၵႂၢမ်းၸိူင်ႉၼႆ ၵူၼ်းႁိမ်းႁွမ်းႁဝ်း ၵႆႉလၢတ်ႈ ၵႆႉမွၵ်ႇ ၵႆႉလႆႈယိၼ်းၼႆၶႃႈၼႃႇ။ ၶႅၼ်းတေႃႈ ႁဝ်းယႃႇပေယူႇၸမ်ၵူၼ်းဢၼ်တီႈမီးပၢႆးဝူၼ်ႉၸိူင်ႉၼႆၼႆၶႃႈၼႃႇ။ ၸၢင်ႈႁဵတ်းႁႂ်ႈႁဝ်းတူၵ်းတႅမ်ႇၼႆၶႃႈၼႃႇ။ ဢမ်ႇၸၢင်ႈႁဵတ်းႁႂ်ႈႁဝ်းၶိုၼ်ႈသၢင်ႈၶိုၼ်ႈသုင်လႆႈၼႆၶႃႈၼႃႇ။ ၵူၼ်းဢၼ်တီႈဝႃႈ ၶတ်းၸႂ်ၵႂႃႇႁဵတ်းသင် တၢႆၵႂႃႇၵေႃႈ ဢဝ်သင်ၵႂႃႇၸွမ်းႁဝ်းဢမ်ႇလႆႈ ဢၼ်ဝႃႈၼၼ်ႉၶႃႈၼႃႇ။ ၵူၼ်းႁဝ်းၼႆႉ ၵိူတ်ႇမႃးတွၼ်ႈတႃႇတေယႂ်ႇၶႃႈဢေႃႈ တွၼ်ႈတႃႇတေယိင်ႈယႂ်ႇၶႃႈဢေႃႈၼေႃႈ။ တင်ႈတႄႇမီးလိူတ်ႈမီးၼိူဝ်ႉမီးယၢင်မႃးၼႂ်းတွင်ႉမႄႈႁဝ်း 8 လိူၼ် 9 လိူၼ် ၵိူတ်ႇဢွၵ်ႇမႃးယဝ်ႉၵေႃႈ ၵိၼ်ၼူမ်း ၵိၼ်ၶဝ်ႈ ၵိၼ်ၵူႈၸိူဝ်ႉၵူႈလွင်ႈ တွၼ်ႈတႃႇတေႁဝ်း တွၼ်ႈတႃႇႁဝ်းတေၵေႃႉယႂ်ႇၶိုၼ်ႈမႃးၼႆၶႃႈၼႃႇ။ ၵေႃႉယႂ်ႇၶိုၼ်ႈမႃးယဝ်ႉၼႆၶႃႈၼႃႇ သူင်ႇႁၢမ်ႈသူင်ႇႁဵၼ်း တွၼ်ႈတႃႇႁဝ်းတေပဵၼ် ၵူၼ်းႁူႉၵူၼ်းမေႃ ၵူၼ်းႁူႉၵူၼ်းမေႃယဝ်ႉ တွၼ်ႈတႃႇတေမေႃၵၢၼ်မေႃငၢၼ်း တွၼ်ႈတႃႇတေပဵၼ် ၵူၼ်းၽူႈမၢၵ်ႈၵူၼ်းမီးၼႆၶႃႈၼႃႇ။ ၶတ်းၸႂ်ႁဵတ်း ၶတ်းၸႂ်ႁႃ တႃႇတေလႆႈမၢၵ်ႈမီး မီးႁိူၼ်းမီးယေး မီးလူတ်ႉမီးၵႃး မီးၵူႈၸိူဝ်ႉၵူႈလွင်ႈၼႆၶႃႈၼႃႇ။ တွၼ်ႈတႃႇတေယိင်ႈယႂ်ႇၶိုၼ်ႈၵႂႃႇတိၵ်းတိၵ်း ၸွမ်းၼင်ႇတီႈ ၵူၼ်းၵေႃႉၼိုင်ႈတေပွင်ပဵၼ်လႆႈ ဢၼ်ဝႃႈၼၼ်ႉၶႃႈၼႃႇ။ ၵူၼ်းဢၼ်တီႈဝူၼ်ႉဝႃႈ တေမီးၵႂႃႇႁဵတ်းသင် တၢႆၵႂႃႇၵေႃႈ ဢဝ်သင်ၵႂႃႇဢမ်ႇလႆႈၼႆၼၼ်ႉၶႃႈၼႃႇ။ ႁဝ်းၶိုၼ်းဝူၼ်ႉတူၺ်းၶိုၼ်းလီလီၶႃႈ။ သင်ဝၼ်းမိူဝ်ႈၼႆႉ ႁဝ်းဢမ်ႇမီးငိုၼ်း ဢမ်ႇမီးၶမ်းၶႃႈလူး။ ၵူၼ်းတၢင်းႁိူၼ်းႁဝ်း ပေႃႈမႄႈႁဝ်း ဢမ်ႇယူႇလီၵိၼ်ဝၢၼ်၊ လုၵ်ႈလၢင်းႁဝ်း ဢမ်ႇယူႇလီၵိၼ်ဝၢၼ်၊ မေးႁဝ်း ပီႈၼွင်ႉႁဝ်း ဢမ်ႇယူႇလီၵိၼ်ဝၢၼ်ၼႆၶႃႈ။ ႁဝ်းတေၵႂႃႇဢဝ်ငိုၼ်းဢဝ်တွင်းတီႈလႂ်ၶႃႈ သင်ဝႃႈႁဝ်းဢမ်ႇမီးဝႆႉ ပဵင်းပေႃးၼႆၶႃႈၼႃႇ။ ပေႃးဝႃႈဝၼ်းမိူဝ်ႈၼႆႉတႄႉ ႁဝ်းပေႃးယူႇပေႃးၵိၼ်တႄႉၸႂ်ႈၶႃႈဢေႃႈ။ ဢၼ်တီႈႁဝ်းမီးဝႆႉၼၼ်ႉ မၼ်းဢမ်ႇၸႂ်ႈဝႃႈ ဢမ်ႇမေႃလူႉ ဢမ်ႇမေႃၵွႆၼႆၶႃႈလူး။ ႁိူၼ်းႁဝ်းၵေႃႈၸၢင်ႈမႆႈ လိၼ်ၸၢင်ႈၵူၼ်ႇ ၸၢင်ႈၺႃးၽေးသၽႃႇဝ လၢႆလၢႆၸိူဝ်ႉလၢႆလၢႆမဵဝ်းၼႆၶႃႈၼႃႇ။ မၼ်းၸၢင်ႈလူႉၸၢင်ႈၵွႆၶႃႈ။ လူတ်ႉၵႃးႁဝ်းၵေႃႈ မေႃလူႉမေႃၵွႆၶႃႈၼႃႇ။ ႁဝ်းတေမၼ်ႈၸႂ်လႆႈၸိူင်ႉႁိုဝ်ၶႃႈ ဝႃႈႁဝ်းမၢၵ်ႈမီးပဵင်းပေႃးယဝ်ႉၼႆၶႃႈၼႃႇ။ တူဝ်ႁဝ်းဢမ်ႇယူႇလီၵိၼ်ဝၢၼ် ၵူၼ်းႁိမ်းႁွမ်းႁဝ်းဢမ်ႇယူႇလီၵိၼ်ဝၢၼ် ပေႃႈမႄႈႁဝ်းဢမ်ႇယူႇလီၵိၼ်ဝၢၼ်ၼႆၶႃႈၼႃႇ။ ႁဝ်းၵေႃႈ ပိူဝ်ႈႁဝ်းမီးငိုၼ်းၼမ် ႁဝ်းၵေႃႈႁဵတ်းၵုသူဝ်ႇလႆႈၼမ် ၸွႆႈလိူဝ်ပိူၼ်ႈလႆႈၼမ်ၼႆၶႃႈၼႃႇ။ ၵွပ်ႈၸိူင်ႉၼၼ်ၶႃႈ ၵူၼ်းဢၼ်တေဝူၼ်ႉဝႃႈ တေမီးႁဵတ်းသင် ပိူဝ်ႈႁဝ်းမီးၼႆႉ ဢၼ်ႁဝ်းလူဝ်ႇႁဵတ်းၼႆႉ မီးတင်းၼမ်ၶႃႈၼေႃႈ။ ၵၢၼ်ၸိူဝ်ႉၵၢၼ်ၸၢတ်ႈႁဝ်း ၵၢၼ်ဝၢၼ်ႈၵၢၼ်မိူင်းႁဝ်း ႁဝ်းၶႂ်ႈၸွႆႈလိူဝ်ၸိူင်ႉႁိုဝ်ၵေႃႈၸွႆႈ ႁဝ်းၶႂ်ႈၸွႆႈလိူဝ်ၽႂ်ၵေႃႈၸွႆႈၼႆၶႃႈၼႃႇ။ ၼၼ်ႉၼႃႇၶႃႈ တီႈႁဝ်းမၢၵ်ႈမီးယဝ်ႉ မၼ်းႁဵတ်းလႆႈထႅင်ႈတင်းၼမ် ဢၼ်တီႈႁဝ်းၶႂ်ႈႁဵတ်းၶႂ်ႈသၢင်ႈၼၼ်ႉၶႃႈၼႃႇ။ ပေႃးဝႃႈႁဝ်းဢမ်ႇမီးၶႃႈလူး ႁဝ်းပဵင်းပေႃးတႃႇတေလဵင်ႉတူဝ်လဵင်ႉၸႂ်ႁဝ်းလၢႆလၢႆၵူၺ်း ႁဝ်းၵေႃႈလဵင်ႉလႆႈၵႃႈတူဝ်ၵႃႈၸႂ်ႁဝ်းၼႆၶႃႈၼႃႇ။ ၼိုင်ႈ ႁဝ်းဢမ်ႇမီးတၢင်းၶတ်းၸႂ် ႁဝ်းၵေႃႈၼိုင်ႈၶႅၼ်းၸွႆႈလိူဝ်ပိူၼ်ႈဢမ်ႇလႆႈၼႆၶႃႈၼႃႇ။ ၵွပ်ႈၸိူင်ႉၼၼ်ၶႃႈ ႁဝ်းဝူၼ်ႉတႃႇတူဝ်ႁဝ်းၵေႃႉလဵဝ်ၵူၺ်းၼႆၶႃႈၼႃႇ။ တေမၢၵ်ႈမီးႁဵတ်းသင် တေၶတ်းၸႂ်ႁဵတ်းသင် ၶတ်းၸႂ်ၵႂႃႇၵေႃႈ လႆႈတၢင်းႁိူဝ်ႉၸႂ်လၢႆလၢႆၵူၺ်း တၢႆၵႂႃႇၵေႃႈ ဢဝ်သင်ၵႂႃႇဢမ်ႇလႆႈ။ ၶေႃႈၵႂၢမ်းၸိူဝ်းၼႆႉၶႃႈၼႃႇ ၸၢင်ႈႁဵတ်းႁႂ်ႈႁဝ်းတူၵ်းတႅမ်ႇၼႆၶႃႈၼႃႇ။ ၵေႃႈ ပိူဝ်ႈႁဝ်းမၢၵ်ႈမီး ႁဝ်းၶတ်းၸႂ်ႁဵတ်း ၶတ်းၸႂ်ႁႃ မိူဝ်ႈႁဝ်းမီးဢဵၼ်မီးႁႅင်း မိူဝ်ႈႁဝ်းၵႂႃႇလႆႈပႆလႆႈၼႆၶႃႈၼႃႇ။ လႆႈၼမ်ၵႃႈႁိုဝ်ၵေႃႈ လီၵႃႈၼၼ်ႉၼႆၶႃႈၼႃႇ။ ပိူဝ်ႈႁဝ်းႁဵတ်းလူၺ်ႈၶႂၢမ်း ပေႃးရိသုတ်ႉၼႆၶႃႈၼႃႇ။ လူၺ်ႈတီႈဢမ်ႇလႆႈႁဵတ်းၽိတ်းပၵ်းပိူင် လူၺ်ႈဢမ်ႇလႆႈၵူတ်ႉလႆႈလၵ်ႉလႆႈၸူၵ်းလႆႈႁၢင်ႈဢဝ်မႃးတီႈပိူၼ်ႈ လူၺ်ႈဢမ်ႇထုၵ်ႇဢမ်ႇမႅၼ်ႈၼႆၶႃႈၼႃႇ။ ၵွပ်ႈၸိူင်ႉၼၼ်ၶႃႈ ၵူၼ်းဢၼ်တီႈမီးပၢႆးဝူၼ်ႉလူပ်ႉလူပ်ႉၸိူင်ႉၼႆၼႆၶႃႈၼႃႇ ႁႂ်ႈယူႇႁၢင်ႇၵႆၶဝ်ဝႆႉၼႆၶႃႈၼႃႇ။ ႁႂ်ႈယူႇၸမ်ၵူၼ်းဢၼ်တီႈၸၢင်ႈႁဵတ်းႁႂ်ႈႁဝ်းၶိုၼ်ႈယႂ်ႇလႆႈၼႆၶႃႈၼႃႇ။ ၵွပ်ႈၵူၼ်းႁဝ်းၼႆႉ မၼ်းလူဝ်ႇတၢင်းၶိုၼ်ႈယႂ်ႇၵူႈၵေႃႉၼႆၶႃႈၼႃႇ။ ဢၼ်တီႈႁဝ်းဢမ်ႇလႆႈယူႇၸွမ်းပေႃႈၸွမ်းမႄႈ ဢၼ်တီႈႁဝ်းဢမ်ႇလႆႈႁဵတ်းၵၢၼ်လွတ်ႈလွတ်ႈလႅဝ်းလႅဝ်းၼႆၶႃႈၼႃႇ။ ဢၼ်တီႈႁဝ်းဢမ်ႇလႆႈယူႇဝၢၼ်ႈႁဝ်းမိူင်းႁဝ်း ဢမ်ႇလႆႈယူႇၸွမ်းပေႃႈၸွမ်းမႄႈ ဢမ်ႇလႆႈယူႇၸွမ်းလုၵ်ႈၸွမ်းလၢင်း ဢမ်ႇလႆႈယူႇၸွမ်းၽူဝ်ၸွမ်းမေးၼႆၶႃႈၼႃႇ။ ၵွပ်ႈၸိူင်ႉၼၼ်ၶႃႈ ၵွပ်ႈပိူဝ်ႈႁဝ်းဢမ်ႇမီးၼႆၶႃႈၼႃႇ။ သင်ဝႃႈႁဝ်းမီး ႁဝ်းၵေႃႈတေဢမ်ႇလႆႈၽၢတ်ႇယၢၼ်ၵၼ်ၸိူင်ႉၼႆၼႆၶႃႈၼႃႇ။ ၵွပ်ႈၸိူင်ႉၼၼ်ၶႃႈ ယႃႇပေဝူၼ်ႉဝႃႈတေၶတ်းၸႂ်ၵႂႃႇႁဵတ်းသင် ၶတ်းၸႂ်ၵႂႃႇၵေႃႈ မၢၵ်ႈမီးၵႂႃႇၵေႃႈ တၢႆၵႂႃႇၵေႃႈ ဢဝ်သင်ၵႂႃႇဢမ်ႇလႆႈ ဢၼ်ဝႃႈၼၼ်ႉၶႃႈၼႃႇ။ ယႃႇပေယူႇၸမ်ၵူၼ်းဢၼ်တေဝူၼ်ႉၸိူင်ႉၼၼ်ၼႆၶႃႈၼေႃႈ။ ၵေႃႈသင်ဝႃႈၵူႈၵေႃႉ တိတ်းတၢမ်းဝႆႉၼႆၶႃႈၼႃႇ။ ၵေႃႈသင်ဝႃႈထုၵ်ႇမႅၼ်ႈၼႆၵေႃႈ ၶႅၼ်းတေႃႈၽၢၵ်ႇတႆးၵေႃႉၶဝ် ၵူတ်းလၢႆႉ ၵူတ်းသျႄးပၼ်ပႃးၼႆၶႃႈၼႃႇ။ ယဝ်ႉၵေႃႈၽၢၵ်ႇတိတ်းတၢမ်းၶႃႈ။ သင်ဝႃႈၵေႃႉလႂ်ၶႂ်ႈပိုတ်ႇၸႂ်သၢင်ႈပၢႆးမၢၵ်ႈမီးၵေႃႈ တိတ်းတၢမ်းၵၼ်ဝႆႉၼႆၶႃႈၼႃႇ။ သူၼ်ၸႂ်ၶဝ်ႈမႃးႁဵၼ်းႁူႉတူၺ်းၸွမ်းၵၼ်လႆႈၼႆၶႃႈၼႃႇ။ ၵေႃႈတေႁၼ်လၢႆးလႆႈၶိုၼ်ႈဝႆႉယူႇၸိူင်ႉၼႆ ၵူႈ ၵူႈဝၼ်းၵူႈဝၼ်းမိူၼ်ၵၼ်ၶႃႈၼေႃႈ။ မႂ်ႇသုင်ၶႃႈ။